မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ ဝၼ်းမိူဝ်ႈၼႆႉ ၶႃႈတေလႆႈမႃးလၢတ်ႈၼႄ လၢႆးႁဵတ်း Apple ID ၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် တီႈသိုဝ်ႉ iPhone ဢမ်ႇၼၼ် iPad မႃးယဝ်ႉ ဢမ်ႇမီး ပႆႇမီး Apple ID ဢမ်ႇႁူႉလၢႆးႁဵတ်းမၼ်းၶႃႈၼေႃႈ။ ပေႃးဢမ်ႇမီး Apple ID ၵေႃႈ တေဢမ်ႇလူတ်ႇသင်လႆႈႁႃႉၶႃႈ။ ဝႃႈ ဢႅပ်ႉ Facebook ႁိုဝ် ဢႅပ်ႉ LINE ႁိုဝ် ဢႅပ်ႉသင်ၵေႃႈယဝ်ႉ ဢႅပ်ႉတႅင်ႇႁုပ်ႈတႅင်ႇႁၢင်ႈႁိုဝ် တႅင်ႇၶႅပ်းႁၢင်ႈၸိူဝ်းၼႆႉ ပေႃးဢမ်ႇမီး Apple ID မၼ်းတေဢမ်ႇလူတ်ႇဢဝ်လႆႈၼၼ်ႉၶႃႈၼေႃႈ။ ဢေႃႈၶႃႈ မႃးတူၺ်းၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်းၶႃႈၼႃႇ ႁဝ်းၶႃႈတေလႆႈမီး ဢီးမေးလ်ၶႃႈၼေႃႈ။ ဢီးမေးလ်ဢီႈသင်ၵေႃႈယဝ်ႉ ဢမ်ႇဝႃႈပဵၼ် Gmail ႁိုဝ် ဢမ်ႇၼၼ် Hotmail ႁိုဝ်ၼႆႉ ၵေႃႈလူဝ်ႇလႆႈပဵၼ် ဢီးမေးလ်ဢၼ်ႁဝ်းၶဝ်ႈထိုင်လႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶဝ်ႈတီႈၼႆႈၶႃႈ App Store ၼႆႉၶႃႈၼေႃႈ။ App Store တူဝ်ၼႆႉၶႃႈ။ ၶဝ်ႈတီႈၼႆႈၶႃႈ။ ဢဝ်ၼႃႈတႃမၼ်း ၼႂ်း App Store ၶွင်ၶႃႈၼႆႉ မၼ်းပဵၼ် ၵွပ်ႈပိူဝ်ႈဝႃႈ မၼ်းပဵၼ် iOS ၶႃႈၼေႃႈ၊ iOS 11 ၶႃႈၼေႃႈ။ ၶႃႈၵေႃႈ ဢပ်ႉတဵတ်ႉယဝ်ႉၼႆလႄႈ ၼႃႈတႃၵေႃႈ တေပႅၵ်ႇပိူင်ႈၵၼ်တင်း iPhone ၶွင် တင်းၶိူင်ႈၶွင်တႆးၵေႃႉၶဝ်ၶႃႈၼေႃႈ။ မၼ်းတေဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ပဵၼ်ဢၼ်လဵဝ်ၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈၶႃႈၼေႃႈ၊ ဢွၼ်တၢင်းသုတ်း ၶဝ်ႈမႃးတီႈ Top Free ၼႆႉၶႃႈၼေႃႈ။ ႁဝ်းဝႃႈ တေလိူၵ်ႈ LINE ၼႆႉၶႃႈၼေႃႈ၊ တေလူတ်ႇ LINE ၼႆႉ လူင်းဝႆႉၼႂ်းၶိူင်ႈႁဝ်းၼႆႉၶႃႈၼေႃႈ။ ဝႃႈလိူၵ်ႈ LINE ၶႃႈ၊ ယႃႇပေလိူၵ်ႈတၢင်ႇမဵဝ်းၶႃႈ။ ဢၼ်ၼႆႉ ၵွပ်ႈသင်လႃႇၼႆ ႁႂ်ႈလိူၵ်ႈ ဢႅပ်ႉၾရီး ၼႆႉၶႃႈ။ ၶဝ်ႈတီႈလၢၼ်ႉၼႆႉ ၵူၺ်းၵမ်းၶႃႈ။ ၶဝ်ႈတီႈၼႆႈၶႃႈ။ မိူၼ်ၸိူင်ႉၶႃႈ တီႈႁဝ်းတေတိတ်းတင်ႈၶႃႈၼႃႇ၊ တေၸၼ်လူင်းဝႆႉၼႂ်းၶိူင်ႈၶႃႈၼေႃႈ။ ဢၼ်ၼႆႉမၼ်း ပေႃးႁဝ်းပႆႇမီး Apple ID ၼႆႉ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႇ။ ႁဝ်းၶႃႈလိူၵ်ႈဢၼ်ၼႆႉၶႃႈ၊ ဢၼ်ထီႉသွင်ၼႆႉၶႃႈၼေႃႈ၊ ဢၼ်ၼႆႉၶႃႈ၊ ၶႃႈၵေႃႈၸီႉဝႆႉၼႆႉၶႃႈ၊ Create new Apple ID ၼႆႉၶႃႈၼေႃႈ၊ တူဝ်ၼႆႉၶႃႈၼေႃႈ။ ၶဝ်ႈၵႂႃႇၶႃႈ။ ဢဝ်ၶႃႈ မႃးၶႃႈ မႃးထိုင်ၼႃႈၼႆႉ ၵႃႈၼႆႉ ဢီးမေးလ် ၼႆႉၶႃႈၼေႃႈ၊ ၼႆႉၶႃႈၼေႃႈ ဢီးမေးလ်။ ဢဝ်ၶႃႈ ၵေႃႈလႆႈသႂ်ႇ ဢီးမေးလ် ၼႆႉၶႃႈ။ ယဝ်ႉၵေႃႈ ၽၢတ်ႉဝိူတ်ႉ ၼႆႉၶႃႈၼေႃႈ၊ ၽၢတ်ႉဝိူတ်ႉ ၼႆႉ ပဵၼ်မၢႆလပ်ႉၶႃႈၼေႃႈ။ မၢႆလပ်ႉၼႆႉ တူဝ်ဢွၼ်တၢင်းသုတ်း တေလႆႈပဵၼ်တူဝ်ယႂ်ႇၶႃႈၼေႃႈ၊ တူဝ်လဵၵ်ႉ ၽႃႇသႃႇဢင်းၵိတ်ႉ တူဝ်ယႂ်ႇၶႃႈ။ ၶႃႈတိတ်းတင်ႈဝႆႉ ႁႂ်ႈငၢႆႈငၢႆႈ ဢဝ် ယိင်း ၼႆၶႃႈလႄႈၼေႃႈ၊ YING ယိင်း။ ယဝ်ႉၵေႃႈ သႂ်ႇပၼ်ပႃးတူဝ် ၼႆၶႃႈၼေႃႈ၊ 2017 ၼႆႉ မၼ်းဝၢင်းလူဝ်ႇပႅတ်ႇတူဝ်ၼႆၶႃႈၼေႃႈ၊ မႅၼ်ႈပႅတ်ႇတူဝ်ၶႃႈၼေႃႈ။ ဢဝ်ၶႃႈ တူဝ်တႂ်ႈ ဢၼ်တႂ်ႈၼႆႉၵေႃႈ မိူၼ်ၵၼ်ၶႃႈ၊ YING 2017 ၼႆၶႃႈၼေႃႈ။ ၵမ်းၼႆႉယဝ်ႉၶႃႈ၊ ဢၼ်ၼႆႉၶႃႈၼႃႇ ယဝ်ႉ ၵမ်းၼႆႉ ဢၼ်တူဝ်ၼႆႉၶႃႈၼေႃႈ၊ တူဝ်ၼႆႉ လူဝ်ႇလႆႈပိုတ်ႇဝႆႉၶႃႈၼႃႇ။ ၼႆႉၶႃႈ ပိုတ်ႇဝႆႉၶႃႈ။ ဢၼ်တီႈဝႃႈ ထႆးလႅၼ်း ဢၼ်ၼႆႉၵေႃႈဝႃႈ ၶႃႈၶဝ်ယူႇၼႂ်းမိူင်းထႆးလႄႈ မၼ်းၶိုၼ်ႈဝႃႈ ထႆးလႅၼ်းၼၼ်ႉၶႃႈ။ မၼ်းၵေႃႉလႂ်ၵေႃႉ တီႈလႂ်တီႈ မၼ်းတေဢမ်ႇမိူၼ်ၵၼ်ၼႃႇၼေႃႈ။ ပီႈဢူၺ်းၵေႃႉၶဝ် ၸိူဝ်းယူႇတၢင်းမိူင်းမၢၼ်ႈၵေႃႈ တေၶိုၼ်ႈဝႃႈ မျၢၼ်ႇမႃႇၶႃႈၼေႃႈ။ ၶႃႈ ၶႂ်ႈယွင်ႈၶႃႈၼႃႇ တေဢမ်ႇသူၼ်ၸႂ်မၼ်းၶႃႈ။ ယဝ်ႉၵေႃႈ ၼဵၵ်း ၼႆၶႃႈၼေႃႈ၊ ၼဵၵ်း ၼႆၶႃႈၼေႃႈ၊ ၼဵၵ်း ၼႆႉ တူဝ်ၼႆႉၶႃႈ။ ဢၼ်ၼႆႉၶႃႈ၊ ဢၼ်ၼႆႉ လိူၵ်ႈ ၶဝ်ႁွင်ႉသင်ၵေႃႈ လိူၵ်ႈၸိုဝ်ႈငဝ်ႈၼႆၶႃႈၼေႃႈ၊ ၸိုဝ်ႈငဝ်ႈၶွင်ႁဝ်း ၵူၼ်းၸၢႆးၵေႃႈ မိတ်ႉသတႃႇ ၼႆၶႃႈၼေႃႈ၊ ဢဝ်ၼႆႉၶႃႈ၊ တူဝ်ၼႆႉၶႃႈၼေႃႈ၊ ၵူၼ်းယိင်း လိူၵ်ႈၼႆႉၶႃႈ။ ဢဝ်ၸိုဝ်ႈဝႃႈၼႆ မၼ်းၵေႃႈ ယိင်းၼႆၶႃႈၼေႃႈ၊ ႁဝ်းဝႃႈ ၼွင်ႉယိင်းၼႆၶႃႈလႄႈၼေႃႈ။ တၢင်ႇၸိုဝ်ႈၵေႃႈ ၸိုဝ်ႈၼႆႉ မၼ်းလူဝ်ႇမၼ်းမႅၼ်ႈၵေႃႈ ဢမ်ႇပဵၼ်သင်ၶႃႈ။ ဢဝ်ႁႂ်ႈပဵၼ်ၸိုဝ်ႈၵူၼ်းၵေႃႈ ၼွင်ႉယိင်း။ သိူဝ်ႇၼဵမ်းၼႆႉၵေႃႈ တေပဵၼ်ၶိူဝ်းၼၢမ်းသၵုၼ်မၼ်းၶႃႈၼႃႇၼေႃႈ၊ ပဵၼ်ၵူၼ်းၵႂၢမ်းထႆးၵေႃႈ သိူဝ်ႇၼဵမ်း ၼွင်ႉယိင်း ႁၵ်ႉတႆး ၼႆၶႃႈလႄႈၼေႃႈ။ ဢေႃႈၶႃႈ ယဝ်ႉဝၼ်းၵိူတ်ႇၶႃႈ၊ ဝၼ်းၵိူတ်ႇၶႃႈ ဢဝ်ဝၼ်း ဢဝ်ငၢႆႈငၢႆႈၶႃႈၼေႃႈ၊ ဝၼ်းထီႉ 1 လိူၼ် 2 ပီ 1990 ၼႆၶႃႈၼေႃႈ။ ပီၼႆႉ ဢမ်ႇၸႂ်ႈပီပုတ်ႉထၽႃႇသႃႇၶႃႈၼေႃႈ၊ တေလႆႈသႂ်ႇပီၶရိတ်ႉၵူၺ်းၶႃႈၼႆႉ။ ယဝ်ႉၵေႃႈ မႃးထႅင်ႈဢၼ်ၼႆႉၶႃႈၼေႃႈ၊ သီႇၶျူးရီႇတီႇ တူဝ်ၼႆႉၶႃႈ။ ဢၼ်ၼႆႉ မၼ်းတေႁႂ်ႈလိူၵ်ႈၶႃႈၼေႃႈ၊ တူဝ်ထီႉၼိုင်ႈၼႆႉၶႃႈ။ ၶႂၢမ်းထၢမ်ၶႃႈၼေႃႈ၊ ၶႂၢမ်းထၢမ် ႁဝ်းၵေႃႈလိူၵ်ႈဢဝ်ဢၼ်ၼိုင်ႈၼႆႉၶႃႈၼေႃႈ။ ဢၼ်ၼိုင်ႈ ယဝ်ႉၵေႃႈမႃးတွပ်ႇ ဢၼ်ၼႆႉတႄႉ သႂ်ႇၸိူင်ႉႁိုဝ်ၵေႃႈလႆႈၶႃႈ။ ဢၼ်တီႈလမ်ႇလွင်ႈသုတ်းၼႆႉ ႁဝ်းလူဝ်ႇလႆႈတွင်း မေးလ်ႁဝ်းဝႆႉၶႃႈ၊ ႁဝ်းလူဝ်ႇၶဝ်ႈထိုင်မေးလ်လႄႈၵေႃႈလႆႈၶႃႈ။ ၵၢၼ်တွပ်ႇမၼ်းၶႃႈၼေႃႈ။ လွင်ႈ ၼႆႉၶႃႈၼေႃႈ။ ၼႆႉမႃးၶမ်းထၢမ်ထီႉသွင်။ ၶမ်းထၢမ်ထီႉသွင်ၼႆႉ ႁဝ်းၶႃႈလိူၵ်ႈဢၼ်ၼႆႉၶႃႈၼေႃႈ၊ လိူၵ်ႈၶမ်းထၢမ်ထီႉၼိုင်ႈၼႆႉ ဢၼ်ၼႆႉၶႃႈ။ ၶေႃႈထီႉသွင် လိူၵ်ႈၶမ်းထၢမ်ထီႉၼိုင်ႈ What is your dream job ၼႆႉဝႃႈ ၵၢၼ်ဢၼ်ႁဝ်းၶႂ်ႈႁဵတ်းၼႃႇ မိူဝ်းၼႃႈ ပဵၼ်ၵၢၼ်သင်ၼႆၶႃႈၼေႃႈ။ ႁဝ်းၶႃႈတွပ်ႇယၢင်ႇဢေႈ၊ တွပ်ႇယၢင်ႇ ပရူဝ်ႇၵရႅမ်ႇမႃႇၼႆၶႃႈလႄႈၼေႃႈ။ ဢၼ်ၼႆႉတႄႉ ၶႂ်ႈသႂ်ႇၵေႃႈသႂ်ႇၵေႃႈယဝ်ႉၶႃႈ။ ဢၼ်ၼႆႉတႄႉ ယင်းၵေႃႈ ဢမ်ႇလူဝ်ႇမိူၼ်ၶႃႈၶဝ်ၵေႃႈလႆႈၶႃႈၼႃႈ။ ယဝ်ႉၵေႃႈၼႆႉ ၶမ်းထၢမ်ထီႉသၢမ် ၶမ်းထၢမ်ထီႉသၢမ် လိူၵ်ႈၵၼ်လႆႈလီ လိူၵ်ႈၵၼ်လႆႈလီ။ ဢဝ်လိူၵ်ႈဢၼ်ၼိူဝ်ၼႆႉၶႃႈၼေႃႈ။ ဢၼ်ၼိူဝ်ၼႆႉ ဝႃႈ မိူင်းတီႈပေႃႈမႄႈႁဝ်းၽူပ်ႉၵၼ်ၼၼ်ႉ ပဵၼ်မိူင်းလႂ်ၼႆၶႃႈၼေႃႈ။ ႁဝ်းလိူၵ်ႈၼႆႉၶႃႈ။ မိူင်းလႂ် ႁဝ်းၵေႃႈသႂ်ႇမိူင်းၵိူတ်ႇႁဝ်းၼၼ်ႉၶႃႈလႄႈ ငၢႆႈငၢႆႈ။ ႁဝ်းၵေႃႈယူႇမိူင်းၵိုင်ၼေႃႈ မိူင်းၵိုင်။ ဢူဝ်ႇၶေႇ ယဝ်ႉၶႃႈ။ ဢႅပ်ႉပိူဝ်ႇ ဢပ်ႉတဵတ်ႉၼႆႉ တူဝ်ၼႆႉ မၼ်းပေႃးမီးသင်ဢပ်ႉတဵတ်ႉ ဢမ်ႇၼၼ်ဝႃႈ မီးဢၢႆႇၾူၼ်းဢွၵ်ႇမႃးမႂ်ႇႁႃႉ iOS မၼ်းမီးဢွၵ်ႇမႃးမႂ်ႇႁႃႉ ၸိူင်ႉၼႆ မၼ်းတေသူင်ႇၶေႃႈၵႂၢမ်း သူင်ႇဢီးမေးလ် ၵႂႃႇၸူးမေးလ်ႁဝ်းၼၼ်ႉၶႃႈၼႃႈ။ တေလၢတ်ႈႁဝ်းဝႃႈ မၼ်းမီးသင်ပေႃႇမႃးမႂ်ႇၼႆၶႃႈ။ ႁဝ်းၶႂ်ႈပိုတ်ႇၵေႃႈလႆႈ ဢမ်ႇပိုတ်ႇၵေႃႈလႆႈၶႃႈၼႆႉတႄႉ။ ပိုတ်ႇဝႆႉၵေႃႈ ဢမ်ႇမီးသင်ၵေႃႈၶႃႈ ဢမ်ႇပဵၼ်သင်ၵေႃႈ ၵေႃႈ ၼႅၵ်ႉ။ ၼႅၵ်ႉယဝ်ႉၶႃႈၼေႃႈ။ ၵမ်းၼႆႉမႃးထိုင်ၼႃႈၼႆႉ ဢၼ်ၼႆႉၶႃႈၼႃႈ မၼ်းဢၼ်တီႈၶႃႈၶဝ်ဝႃႈ ႁႂ်ႈလိူၵ်ႈဢႅပ်ႉလၢႆးမဵဝ်းလဵဝ်ၵူၺ်း ဢၼ်ဝႃႈၼၼ်ႉ ႁႂ်ႈလိူၵ်ႈဢႅပ်ႉၾရီးၵူၺ်း ဢၼ်ဝႃႈ ဢၼ်ၶႃႈၶဝ်ဝႃႈမိူဝ်ႈၵီႈၼၼ်ႉၶႃႈၼႃႈ။ ၵေႃႈဝႃႈ ဢၼ်ၼႆႉၼႆႉ မၼ်းတေမီးႁႂ်ႈလိူၵ်ႈသၢမ်ဢၼ်ၶႃႈၼႃႈၼႆႉ။ ၶရေႇတိတ်ႉၵၢတ်ႉၼႆႉ ပေႃးႁဝ်းလူဝ်ႇၸၢႆႇငိုၼ်း ႁဝ်းလူဝ်ႇသိုဝ်ႉသင် ဢၼ်ပဵၼ်ဢႅပ်ႉသဵင်ႈငိုၼ်းၼၼ်ႉၶႃႈၼေႃႈ ႁဝ်းတေလႆႈသႂ်ႇ။ ပိူဝ်ႈၼႃႇ ႁဝ်းၶၢၼ်ႉသုၵ်ႉသၵ်ႉၸွမ်းမၼ်းၼႆႉ ႁဝ်းဢမ်ႇၸႂ်ႈၶႃႈ ႁဝ်းဢဝ်ၼႆႉၶႃႈ ဢဝ်ၼွၼ်းၼႆႉၶႃႈ ၼွၼ်းၼႆႉ ဢမ်ႇလူဝ်ႇမီးၼၼ်ႉၶႃႈၼႃႇၼေႃႈ ဢမ်ႇလူဝ်ႇမီး ဢၼ်ၸၢႆႇငိုၼ်းၼၼ်ႉၶႃႈၼေႃႈ ႁဝ်းလူဝ်ႇဢဝ်ဢႅပ်ႉၾရီးၵူၺ်းၼႃႇ။ ၼႆႉၶႃႈ ႁဝ်းလိူၵ်ႈၼွၼ်းၼႃႇ ပေႃးႁဝ်း ဢၼ်တီႈၶႃႈၶဝ်ႁႂ်ႈလိူၵ်ႈဢႅပ်ႉၾရီး ဢၼ်ဝႃႈမိူဝ်ႈၵီႈၼၼ်ႉ ပေႃးႁဝ်းဢမ်ႇလိူၵ်ႈဢၼ်ၼၼ်ႉၼႆ တူဝ်ၶำဝႃႈၼွၼ်းၼႃႇ မၼ်းလႆႈတေဢမ်ႇမီးၶႃႈ။ တူဝ်ဢၼ်ဝႃႈၼွၼ်း ဢၼ်ၼၼ်ႉလႆႈတေဢမ်ႇဢွၵ်ႇမႃးပၼ်ၵၼ် တေမီးသွင်ဢၼ်ၼႆႉၵူၺ်း မီးသွင်ဢၼ်ၼႆႉဢွၵ်ႇမႃးပၼ်ၵူၺ်း။ ၵေႃႈၼၼ်ႉ မၼ်းတေယၢပ်ႇတီႈႁဝ်းၼႃႇ။ ပေႃးႁဝ်းလိူၵ်ႈသွင်ဢၼ်ၼႆႉ ဢၼ်လႂ်ၼိုင်ႈၼႆႉ မၼ်းတေႁႂ်ႈသႂ်ႇ မၢႆပၢၼ်ႇႁဝ်းဢႃႈ မၢႆ ပတ်ႉၶရေႇတိတ်ႉႁဝ်းဢႃႈ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈဢမ်ႇဢဝ်ၶႃႈ ႁဝ်းလိူၵ်ႈဢဝ်ၼႆႉၶႃႈ။ ႁဝ်းဢမ်ႇလူဝ်ႇၸၢႆႇငိုၼ်း လူဝ်ႇၸႂ်ႉဢႅပ်ႉၾရီးၵူၺ်း မၼ်းၵေႃႈ ၾဵတ်ႉပုၵ်ႉ လၢႆး ဝီႇၶျႅတ်ႉ ၶဝ်ၸိူဝ်းၼႆႉၶႃႈ ၸိူဝ်းၼႆႉ မၼ်းၾရီးဢေႃႈၶႃႈၼႃႇၼေႃႈ ဢမ်ႇလႆႈသဵင်ႈငိုၼ်းၶႃႈၼႆႉ။ ဢႅပ်ႉလၢႆလၢႆဢၼ်ၵေႃႈ ၾရီးဢေႃႈၶႃႈလႄႈ။ ၵေႃႈၼႆ မႃးထိုင်တၢင်းတႂ်ႈၼႆႉၶႃႈၼေႃႈ။ Billing address ၼႆႉၶႃႈ တီႈယူႇ ၼႆႉၶႃႈၼေႃႈ တီႈယူႇၶွင်ႁဝ်း သႂ်ႇၵႂႃႇၶႃႈၼေႃႈ ဝႃႈ တီႈယူႇၶွင်ႁဝ်းၶႃႈၼေႃႈ သႂ်ႇတီႈ ဢမ်ႇသႂ်ႇမၢၼ်ႇမႅၼ်ႈၵေႃႈ မႅၼ်ႈၼႃႇ သႂ်ႇ ၵူၺ်း ပေႃးႁဝ်းသႂ်ႇမၢၼ်ႇမႅၼ်ႈၵေႃႈ မၼ်းတေငၢႆႈၶႃႈၼႃႇ။ ပေႃးဢမ်ႇႁူႉလႃးလႃးၵေႃႈ ႁဝ်းသႂ်ႇၸိူင်ႉၼႆၶႃႈ။ ဢူဝ်ႇၶေႇ သထရိတ်ႉ 1 သထရိတ်ႉ 2 ၼႆႉ မၼ်းသႂ်ႇၵေႃႈလႆႈၶႃႈ။ ၵေႃႈၼႆ ၵျွၵ်ႉမႃးသႂ်ႇ သီႇတီႇ သႂ်ႇမိူင်းၼႆႉၶႃႈ။ ၶဝ်ယူႇၼူၼ်းထပူႇရီႇၶႃႈၼေႃႈ။ ၼူၼ်း ဢၼ်ၼႆႉဢီႈသင်ၶႃႈၼေႃႈ။ ဢၼ်ၼႆႉ ၸင်ႇဝတ်ႉၼႃႇ။ ဢဝ် ၼူၼ်းထပူႇရီႇ ၼႆႉၵေႃႈ ဢၼ်ၼႆႉၵေႃႈ ၽူတ်ႉသ်ၶူတ်ႉ ၼႆႉၶႃႈ။ ၽူတ်ႉသ်ၶူတ်ႉၼႆႉ မၼ်းပဵၼ် ၵႂၢမ်းထႆးႁွင်ႉ ရႁတ်ႉပရၢႆသၼီးၶႃႈၼေႃႈ။ မိူင်းႁဝ်းတႄႉ ႁွင်ႉသင်ၵေႃႈဢမ်ႇႁူႉၶႃႈ။ ရႁတ်ႉပရၢႆသၼီး ႁႃႈတူဝ်ၶႃႈ။ ၵေႃႈ ထႆးလႅၼ်းၼႆႉ ဢၼ်ၼႆႉ မၢႆၾူၼ်း မၢႆၾူၼ်းႁဝ်းၶႃႈၼေႃႈ။ သၢမ်တူဝ် ဢၼ်ၼႆႉ သႂ်ႇထႅင်ႈၸဵတ်းတူဝ်။ သႂ်ႇယဝ်ႉမူတ်းယဝ်ႉၶႃႈၼေႃႈ။ သႂ်ႇယဝ်ႉမူတ်းယဝ်ႉ ၵမ်းၼႆႉ ၼဵၵ်းၼႆႉထႅင်ႈၵမ်းၶႃႈ။ ၼႆႉၶႃႈၼႃႇ ဢၼ်ၼႆႉမၼ်းတေသူင်ႇၶူတ်ႉလပ်ႉမၼ်းၼၼ်ႉ ၵႂႃႇတီႈဢီးမေးလ်ႁဝ်းၶႃႈ။ လၢႆၶၢဝ်းၶဝ်ဝႃႈ မၼ်းလူဝ်ႇလႆႈမီးဢီးမေးလ် ႁဝ်းၵေႃႈ ဢီးမေးလ်ၼၼ်ႉ ႁဝ်းလူဝ်ႇလႆႈၶဝ်ႈထိုင်ႁႂ်ႈလႆႈ ဢၼ်ၼၼ်ႉၶႃႈၼႃႇ။ မၼ်းတေသူင်ႇၶူတ်ႉလပ်ႉၵေႃႈ ႁဝ်းတေဢဝ်မႃးသႂ်ႇၼႂ်းၼႆႉၶႃႈၼႃႇ။ ၼၼ်ႉၶႃႈ ၵေႃႈတေဢဝ်မႃး ၼႆႉ သႂ်ႇဢီးမေးလ်ၵွၼ်ႇၶႃႈ။ ၼႆႉၶႃႈၼႃႇ မၼ်းသူင်ႇမႃးတီႈဢီးမေးလ်ႁဝ်းၶႃႈၼႃႇၼႆႉ 77192 ၶႃႈၼေႃႈ။ ဢဝ်ၼႆႉၵႂႃႇသႂ်ႇၶႃႈ ၵႂႃႇသႂ်ႇယိုၼ်းယၼ် ၼႆႉၶႃႈ 77192 ဢူဝ်ႇၶေႇ ယဝ်ႉၵေႃႈ တဵၵ်းဢၼ်ၼႆႉၶႃႈ ယိုၼ်းယၼ် ၼႆႉၶႃႈၼႃႇ။ ၼႆႉ ပိုတ်ႇၵမ်းၶႃႈ။ ၼႆႉၶႃႈၼႃႇ ယဝ်ႉၶႃႈၼႃႇၼႆႉ Apple ID complete ၼႆၶႃႈၼေႃႈ။ ယဝ်ႉတူဝ်ႈလီငၢမ်းမႃးၶႃႈၼႃႇ။ ၵမ်းၼႆႉႁဝ်းဢဝ် Apple ID ၼႆႉၶႃႈၼႃႇ ႁဝ်းသၢင်ႈယူႇၼႆႉၶႃႈ ၵႂႃႇလူတ်ႇဢီႈသင်ၵေႃႈလႆႈၶႃႈ။ ၵမ်းၼႆႉ တဵၵ်းတီႈ continue ဢိူဝ်ႈၵေႃႈ ယဝ်ႉၶႃႈၼႃႇ။ ၼႆႉၶႃႈၼႃႇ ၼႆႉၼႃႇၶႃႈၼႃႇ ၶဝ်တၢင်ႇၸိုဝ်ႈမၼ်းၵေႃႈ ၼွင်ႉယိင်းႁၵ်ႉတႆးၼႆႉၼႃႇ တူဝ်ၼႆႉၶႃႈ။ ၵမ်းၼႆႉ မႃးၸၢမ်းၸၢၼ်တူၺ်းၶႃႈၼေႃႈ လူတ်ႇတူၺ်းၶႃႈ။ လၢႆးၼႆႉၶႃႈလႄႈ ၵဵတ်ႉၼႆႉ ႁပ်ႉဢဝ်ၶႃႈ။ ၼႆႉၶႃႈၼႃႇ တေၶိုၼ်ႈမႃးၵေႃႈၼႆႉ ဢိၼ်ႇသတေႃး ၵမ်းဢွၼ်တၢင်းသုတ်း မၼ်းတေႁႂ်ႈႁဝ်းသႂ်ႇမၢႆလပ်ႉ Apple ID ႁဝ်းၶႃႈၼေႃႈ။ ႁဝ်းၶႃႈ ဢၼ်ႁဝ်းၶႃႈႁဵတ်းမႃးၵႃႈၼႆႉ YING2017 ၶျႅၵ်ႉဢိၼ်း ၶႃႈၼေႃႈ။ ၶႃႈၼႃႇ။ ၼႆႉၶႃႈ တိုၵ်ႉပၼ်ႇဢိတ်းၼိုင်ႈၶႃႈၼႃႇ တိုၵ်ႉၸၼ်လူင်းၶႃႈၼႃႇ ၸၼ်လူင်းဝႆႉၼႂ်းၶိူင်ႈၶႃႈ ၵမ်းၼႆႉ။ ဢၼ်ၼႆႉမၼ်းထၢမ်ဝႃႈ ၸွင်ႇတေႁႂ်ႈသႂ်ႇမၢႆလပ်ႉလီလီၶႃႈၼႃႇ ႁဝ်းၵေႃႈဝႃႈ ပေႃး 15 ၼႃးထီး သႂ်ႇၼိုင်ႈပွၵ်ႈၼႆၼႆႉ ဢမ်ႇၼၼ်ၵေႃႈ တေလႆႈသႂ်ႇသေႇသေႇၼႆၼႆႉၼႃႇ ယူႇတီႈႁဝ်းလိူၵ်ႈၼႃႇၶႃႈၼႆႉၼႃႇ။ ၶႃႈၵေႃႈဢဝ် 15 ၼႃးထီးၼႆႉၶႃႈ။ ၼႆႉၶႃႈ ၶိုၼ်ႈမႃးၶႃႈၼႆႉ မၼ်းတေဝႆးႁိုဝ် တေထိူင်းႁိုဝ်ၼၼ်ႉ တႄႉယူႇတီႈၼႅတ်ႉၶွင်ႁဝ်းၶႃႈၼေႃႈ။ ၶွင်တႄႇလၵေႃႉ မၼ်းမိူၼ်ၵၼ်ၶႃႈၼႃႇ။ ၼႆႉၶႃႈ ၶိုၼ်ႈမႃးၵမ်းဢီးယဝ်ႉၶႃႈ။ ဢဝ်ပႂ်ႉတွင်းပေႃးယဝ်ႉၶႃႈၼေႃႈ တူဝ်ၼႆႉ တူဝ်လၢႆးၼႆႉၶႃႈ တိုၵ်ႉလူတ်ႇဢဝ်ၼႆႉၶႃႈၼႆႉ။ ႁဵတ်းၼႆၵေႃႈ ယဝ်ႉတူဝ်ႈၶႃႈ။ ၶႃႈႁဝ်းတေၶႂ်ႈမႃးလၢတ်ႈၼႄ လၢႆးႁဵတ်း Apple ID ၼႆႉတႄႉ မီးၵႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။